မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃး သိုပ်ႇလဵပ်ႈႁဵၼ်းလိၵ်ႈထႆးႁဝ်းၶႃႈ ၵႂႃႇထႅင်ႈၼႆႉၶႃႈၼေႃႈ။ လိၵ်ႈထႆးႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေၵႂႃႇ ၼႂ်းၸုမ်းမႄႈၵူင်းၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ ၼႂ်းမၢတ်ႉတရႃႇမႄႈၵူင်းၼႆႉၶႃႈၼေႃႈ၊ ပဵၼ်သရႃႇဢႄၼႆႉၶႃႈၼေႃႈ။ သရႃႇဢႄၼႆႉတႄႉၵေႃႈ မၼ်းမီးၼမ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေၵႂႃႇတွၼ်ႈလဵဝ်ၵူၺ်းၼႆႉၶႃႈၼေႃႈ။ ႁဝ်းၶႃႈတေၵႂႃႇလဵပ်ႈႁဵၼ်း တူဝ်မႄႈႁေ ယဝ်ႉၵေႃႈ တွၼ်ႈပိုၵ်းလူမၼ်းၼႆႉၶႃႈ။ ဢေႃႈၶႃႈ မီးၸိူင်ႉၼႆ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တႅမ်ႈဝႆႉဝႃႈ ၽိုၵ်းဢၢၼ်ႇၶမ်း ၼႂ်းမၢတ်ႉတရႃႇမႄႈၵူင်း သရႃႇဢႄၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူဝ်မႄႈမၼ်းၼႆႉၶႃႈၼေႃႈ၊ တေမီးၼမ်ဢိတ်းၼိုင်ႈၼႆႉၶႃႈ။ ၵူၺ်းၵႃႈဝႃႈ မၼ်းယၢပ်ႇသင်ၼင်ႇၵဝ်ႇၼႆႉၶႃႈၼေႃႈ၊ မၼ်းၵေႃႈဢၢၼ်ႇငၢႆႈငၢႆႈၵူၺ်းၼႆႉၶႃႈၼေႃႈ။ ပေႃးဢၢၼ်ႇၵေႃႈ တေလႆႈဝႃႈ ၵေႃ ဢႄ ငေႃး ၵႅင်ႈၼႆႉၶႃႈၼေႃႈ။ ၵေႃ ဢႄ ငေႃး ၵႅင်ႈ၊ ၵေႃ ဢႄ ငေႃး ၵႅင်ႈ မႆႉဢဵၵ်ႇ ၵႅင်ႇ၊ ၵေႃ ဢႄ ငေႃး ၵႅင်ႈ မႆႉထူဝ်း ၵႅင်ႉ၊ ၵႅင် ၵႅင်ႇ ၵႅင်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႅင် ၶႅင်ႇ ၶႅင်ႉၼႆႉၶႃႈ။ ၶေႃ ဢႄ ငေႃး ၶႅင်ၼႆႉၶႃႈၼေႃႈ။ ၶေႃ ဢႄ ငေႃး ၶႅင် မႆႉဢဵၵ်ႇ ၶႅင်ႇ၊ ၶေႃ ဢႄ ငေႃး ၶႅင် မႆႉထူဝ်း ၶႅင်ႉ၊ ၶႅင် ၶႅင်ႇ ၶႅင်ႉ။ ဢၼ်ၼႆႉၵေႃႈ ၸႅင် ၸႅင်ႇ ၸႅင်ႉၼႆႉၶႃႈ။ ဢၼ်ၼႆႉတႄႉ ပဵၼ်သဵင်တႅမ်ႈယဝ်ႉၼႆႉၶႃႈၼေႃႈ။ ၶႅင် ၶႅင်ႉ ၶႅင်ႉၼႆႉၶႃႈၼေႃႈ။ ဢၼ်ဝႃႈၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ တႅင် တႅင်ႇ တႅင်ႉၼႆႉၶႃႈ။ ထႅင် ထႅင်ႉ ထႅင်ႉၼႆႉၶႃႈၼေႃႈ။ ထႅင် ထႅင်ႉ ထႅင်ႉၼႆႉၶႃႈ။ မႃးတၢင်းၼႆႉၶႃႈၼေႃႈ။ ပႅင် ပႅင်ႇ ပႅင်ႉၼႆႉၶႃႈ။ ႁႅင် ႁႅင်ႇ ႁႅင်ႉ၊ ပႅင် ပႅင်ႇ ပႅင်ႉ၊ ၽႅင် ၽႅင်ႉ ၽႅင်ႉၼႆႉၶႃႈၼေႃႈ။ ယႅင် ယႅင်ႉ ယႅင်၊ ရႅင် ရႅင်ႉ ရႅင်ၼႆႉၶႃႈၼေႃႈ။ ရႅင် ရႅင်ႉ ရႅင်ၼႆႉၶႃႈ။ ပေႃးၵႂႃႇယၢမ်ႈဢွၵ်ႇသဵင်မၼ်းၼႆႉၶႃႈၼေႃႈ၊ ၵေႃႈသဵင်လေႃးလိုဝ်းၵေႃႈ ပေႃးဢွၵ်ႇလီၼႆႉၶႃႈ။ ၵမ်းၼႆႉၵေႃႈ ၵႃႈတေမႃးၽိုၵ်းဢၢၼ်ႇ ဝႃႈၸွမ်းၵၼ် တွၼ်ႈပိုၵ်းလူမၼ်းၼႆႉၶႃႈ။ ၽိုၵ်းဢၢၼ်ႇၶမ်းၼႆႉၶႃႈၼေႃႈ။ ၵႅင်ပလႃၼႆႉၶႃႈ။ ၵေႃ ဢႄ ငေႃး ၵႅင်၊ ပေႃ လေႃ ဢႃ ပလႃ၊ ၵႅင်ပလႃၼႆႉၶႃႈၼေႃႈ။ ၵႅင်ပလႃၵေႃႈ ပွင်ႇဝႃႈ ပႃႁုင်ၼႆႉၶႃႈၼေႃႈ၊ ပႃႁုင် ပႃတူမ်ႈ ႁဵတ်းပႃႁုင်ၼႆႉၶႃႈၼေႃႈ။ တၢင်းတႆးၵေႃႈ တေႁွင်ႉဝႃႈ ပႃဢွင်ႇၼႆႉၶႃႈၼေႃႈ၊ ပႃဢွင်ႇသူမ်ႈၶွၼ်ၼႆႉၼႆႉၶႃႈၼေႃႈ။ ၵူၺ်းၵႃႈ ထႆးၵေႃႈ တေႁွင်ႉဝႃႈ ၵႅင်ပလႃၼႆႉၶႃႈၼေႃႈ။ ပေႃးႁုင်ၽၵ်းၵၢတ်ႇၵေႃႈဝႃႈ ၵႅင်ၽၵ်းၵၢတ်ႇၼႆႉၶႃႈၼေႃႈ၊ ဝႃႈၸိူင်ႉၼၼ်ၶႃႈၼေႃႈ။ ႁဝ်းၵေႃႈ တေၵႂႃႇထႅင်ႈဢၼ်ၼိုင်ႈၼႆႉၶႃႈ။ တေႃ ဢႃ တႃႇ၊ ၶေႃ ဢႄ ငေႃး ၶႅင်ႈ၊ တၵ်ႉၶႅင်ႈၼႆႉၶႃႈၼေႃႈ။ တၵ်ႉၶႅင်ႈၵေႃႈ တေပဵၼ်ဢၼ်ပိူၼ်ႈ ယၢင်ႈၼိူဝ်ႉယၢင်ႈပႃၼၼ်ႉၶႃႈၼႃႇ။ ၶႅင်ႈတီႈပိူၼ်ႈယၢင်ႈၼိူဝ်ႉယၢင်ႈပႃၼၼ်ႉၶႃႈၼေႃႈ။ ဢဝ်ၼိူဝ်ႉမႃးသႂ်ႇၵေႃႈ ယၢင်ႈၵႂႃႇယၢင်ႈမႃးၼႆႉၶႃႈၼေႃႈ။ ႁွင်ႉဝႃႈ တၵ်ႉၶႅင်ႈၼႆႉၶႃႈ။ ၶျေႃ ဢီ ၶျီ မႆႉထူဝ်း ၶျီး၊ ၸေႃ ဢႄ ငေႃး ၸႅင်ႈ မႆႉထူဝ်း ၸႅင်ႉ၊ ၶျီးၸႅင်ႈၼႆႉၶႃႈၼေႃႈ။ ၶျီးၸႅင်ႈၵေႃႈ သပ်းလႅင်းၼႄၼႆႉၶႃႈၼေႃႈ။ ၸင်ႇဝႃႈ ႁဝ်းပဵၼ်ၵူၼ်းယူႇၼႂ်းမူႇၼႂ်းၸုမ်းယဝ်ႉၵေႃႈ လိူၼ်ၼႆႉၼႆႉ ႁဝ်းတေၸႂ်ႉၸၢႆႇငိုၼ်းၵႂႃႇၵႃႈၼႆႉၵႃႈၼႆႉ ၸိူင်ႉၼႆၸိူင်ႉၼႆၶႃႈၼေႃႈ။ ႁွင်ႉဝႃႈ ၸီႉၸႅင်ႈၼႆၶႃႈ။ ပေႃးပဵၼ်ထႆးၶဝ် ႁွင်ႉဝႃႈၸိူင်ႉၼႆၶႃႈၼေႃႈ။ တၢင်းတႆးၶႃႈၵေႃႈ သပ်းလႅင်းၼႄ ငိုၼ်းၶဝ်ႈငိုၼ်းဢွၵ်ႇၼႆၶႃႈၼေႃႈ။ သေႃ ဢႄ ငေႃး သႅင်၊ ရေႃ ဢႄ ရႆ မႆႉထူဝ်း ရၢႆး၊ သႅင်ရၢႆးၼႆၶႃႈၼေႃႈ။ သႅင်ရၢႆးၵေႃႈ ပွင်ႇဝႃႈ ႁေႃႈၵႂႃႇ ႁေႃႈပူၼ်ႉၵႂႃႇလႆႈၼႆၶႃႈၼေႃႈ။ သေႃ ဢီ သီ၊ တေႃ ဢႄ ငေႃး တႅင်၊ သီတႅင်ၼႆၶႃႈၼေႃႈ။ သီတႅင်ၵေႃႈ ပဵၼ်သီလႅင်ၼႆၶႃႈၼေႃႈ။ တေႃ ဢႄ ငေႃး တႅင်၊ မေႃ ဢူဝ် မူဝ်၊ တႅင်မူဝ်ၼႆၶႃႈၼေႃႈ။ တႅင်မူဝ်ၵေႃႈ ပဵၼ်တႅင်ၸမ်ႇပူႇၼႆၶႃႈၼေႃႈ။ ဢၼ်ၵေႃႈ ႁွင်ႉဝႃႈ တႅင်တဝ်ႈၼႆၶႃႈ။ ၽေႃ ဢႄ ငေႃး ၽႅင်၊ ၶေႃ ဢႄ ၶႆ၊ မႆႉဢႅၵ်ႇ ၶႆႇ၊ ၽႅင်ၶႆႇၼႆၶႃႈၼေႃႈ။ ၽႅင်ၶႆႇၵေႃႈ ပဵၼ်တီႈသႂ်ႇၶႆႇၼၼ်ႉၶႃႈၼေႃႈ။ ၵမ်းၼႆႉၵေႃႈ ၵေႃ ဢမ် ၵမ်၊ ၽေႃ ဢႄ ငေႃး ၽႅင်၊ ၵမ်ၽႅင်ၼႆၶႃႈၼေႃႈ။ ၵမ်ၽႅင်ၵေႃႈ ပဵၼ်ႁူဝ်ႉၼႆၶႃႈၼေႃႈ၊ ပဵၼ်ႁူဝ်ႉၼႆၶႃႈ။ ရေႃ ဢႄ ငေႃး ရႅင်၊ ယေႃ ဢိူဝ် ယိူဝ်ႉၼႆၶႃႈ။ ရႅင်ယိူဝ်ႉၼႆၶႃႈၼေႃႈ။ ရႅင်ယိူဝ်ႉၵေႃႈ ပွင်ႇဝႃႈ မီးႁႅင်းၼမ်ၼႆၶႃႈၼေႃႈ၊ မီးႁႅင်းၼမ်ၼႆၶႃႈ။ ၶေႃ ဢႄ ငေႃး ၶႅင်၊ မႆႉဢႅၵ်ႇ ၶႅင်ႇ၊ ၵေႃ ဢီ ၵီ၊ လေႃ ဢႃ လႃ၊ ၶႅင်ႇၵီႇလႃႇၼႆၶႃႈၼေႃႈ။ ၶေႉၶဵင်ႇမၢၵ်ႇၼင်ၵၼ် ဢွၵ်ႇဢဵၼ်ဢွၵ်ႇႁႅင်း လဵၼ်ႈဢဵၼ်ႁႅင်းၵေႉၵၼ်ၼႆၶႃႈၼေႃႈ။ ထႆးႁွင်ႉဝႃႈ ၶႅင်ႇၵီႇလႃႇၼႆၶႃႈ။ ႁေႃၼေႃးၼႃ မႆႉထူဝ်ႈ ၼႃႉ၊ ၶေႃဢေငေႃး ၶႅင် မႆႉထူဝ်ႈ ၶႅင်ႉ ၼႃႈၶႅင်ႉ ၼႆၶႃႈၼေႃႈ။ ၼႃႈၶႅင်ႉၵေႃႈ ပဵၼ်ၼႃႈၶႅင်ႈ တီႈတိၼ်ႁဝ်းၼႆႉၶႃႈၼေႃႈ၊ ၼႃႈၶႅင်ႈမိူၼ်ၵၼ်ၶႃႈ။ ၸေႃဢေငေႃး ၸႅင် မႆႉထူဝ်ႈ ၸႅင်ႉ၊ ၶေႃဝေႃဢႃမေႃး ၶႂၢမ်း ၸႅင်ႈၶႂၢမ်း ၼႆၶႃႈၼေႃႈ။ ၸႅင်ႈၶႂၢမ်းၵေႃႈ ပွင်ႇဝႃႈ ၵႂႃႇတိူင်ႇႁၢၼ် ၼႆၶႃႈၼေႃႈ၊ ၵႂႃႇတိူင်ႇပလိၵ်ႈ ၵႂႃႇတိူင်ႇႁၢၼ် ၼႆၶႃႈၼေႃႈ၊ ၵေႃႈႁွင်ႉဝႃႈ ၸႅင်ႈၶႂၢမ်း ၼႆၶႃႈ။ တၢင်းၽၢႆႇထႆး ႁွင်ႉဝႃႈၸိူင်ႉၼႆၶႃႈၼေႃႈ။ သေႃဢႃပေႃး သၢပ်ႇ၊ သေႃဢေငေႃး သႅင် မႆႉဢိၵ်ႇ သႅင်ႉ သၢပ်ႇသႅင်ႉ ၼႆၶႃႈၼေႃႈ။ သၢပ်ႇသႅင်ႉၵေႃႈ တၢင်းၽၢႆႇတႆးၶႃႈၵေႃႈဝႃႈ ၵိၼ်ႇ ၼႆၶႃႈၼေႃႈ၊ ၵိၼ်ႇႁႂ်ႈမၼ်းပဵၼ်ၸိူင်ႉၼၼ်ၸိူင်ႉၼႆ၊ မၼ်းမႃးႁဵတ်းတၢင်းၵဝ်ၵေႃႈ ၵိၼ်ႇႁႂ်ႈပဵၼ်ၸိူင်ႉၼၼ်ၸိူင်ႉၼႆ ၼႆၶႃႈၼေႃႈ။ ထႆးၶဝ်ႁွင်ႉဝႃႈ သၢပ်ႇသႅင်ႉ ၼႆၶႃႈ။ ထေႃဢမ် ထမ်၊ ထေႃဢေငေႃး ထႅင် မႆႉထူဝ်ႈ ထႅင်ႉ၊ ထမ်ထႅင်ႈ ၼႆၶႃႈၼေႃႈ။ ထမ်ထႅင်ႈၵေႃႈ ပွင်ႇဝႃႈ ယႃႉလုၵ်ႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းပဵၼ်ၽူႈယိင်းၶႃႈၼေႃႈ ပႃးတွင်ႉယဝ်ႉၵေႃႈ ၵမ်းၼၼ်ႉၵေႃႈ ဢမ်ႇမီးၼွင်ႉယၢပ်ႇၽိုတ်ႇ သေမဵဝ်း သေမဵဝ်းယဝ်ႉၵေႃႈ ၵႂႃႇယႃႉတွင်ႉပႅတ်ႈ ၼႆၶႃႈၼေႃႈ၊ ႁႂ်ႈလုၵ်ႈတူၵ်း ၼႆၶႃႈၼေႃႈ။ တၢင်းၽၢႆႇထႆးႁွင်ႉဝႃႈ ထမ်ထႅင်ႈ ၼႆၶႃႈ။ ပေႃဢေငေႃး ပႅင် မႆႉဢိၵ်ႇ ပႅင်ႇ၊ ႁေႃဢေႁႆ မႆႉထူဝ်ႈ ႁႆႉ ပႅင်ႇႁႆႉ ၼႆၶႃႈၼေႃႈ။ ပႅင်ႇႁႆႉၵေႃႈ ပွင်ႇဝႃႈ ၽႄပၼ် ၼႆၼႆၶႃႈ၊ ၽႄပၼ် ၶွင်ၵိၼ်ၶွင်ယမ်ႉ ၽႄပၼ်ပိူၼ်ႈ ၼႆၶႃႈၼေႃႈ။ ထႆးၶဝ်ဝႃႈ ပႅင်ႇႁႆႉ ၼႆၶႃႈ။ ထေႃဢီ ထီ မႆႉဢိၵ်ႇ ထီႉ၊ ႁေႃဢေငေႃး ႁႅင် မႆႉဢိၵ်ႇ ႁႅင်ႇ၊ ၼေႃဢီ ၼီ မႆႉထူဝ်ႈ ၼီႉ၊ ထီႉႁႅင်ႇၼီႉ ၼႆၶႃႈၼေႃႈ။ ထီႉႁႅင်ႇၼီႉၵေႃႈ ပွင်ႇဝႃႈ တီႈဢွင်ႈတီႈၼႆႈ ၼႆၸိူင်ႉၼႆၶႃႈၼေႃႈ၊ ဢွင်ႈတီႈၼႆႈ ၼႆၶႃႈ။ ထႆးၶဝ်ဝႃႈ ထီႉႁႅင်ႇၼီႉ ၼႆၶႃႈၼေႃႈ၊ ၶဝ်ဝႃႈၸိူင်ႉၼႆၶႃႈၼေႃႈ။ ၼေႃဢမ် ၼမ် မႆႉထူဝ်ႈ ၼမ်၊ ႁေႃဢေငေႃး ႁႅင် မႆႉထူဝ်ႈ ႁႅင်ႉ ၼမ်ႉႁႅင်ႉ ၼႆၶႃႈၼေႃႈ။ ၼမ်ႉႁႅင်ႈၵေႃႈ ၼမ်ႉႁႅင်ႈမိူၼ်ၵူၺ်း ၼႆၶႃႈၼေႃႈ။ ထေႃဢႃ ထႃ၊ ပေႃဢေငေႃး ပႅင် မႆႉထူဝ်ႈ ပႅင်ႉ၊ ထႃပႅင်ႉ ၼႆၶႃႈၼေႃႈ။ ထႃပႅင်ႉၵေႃႈ ပွင်ႇဝႃႈ ႁဵတ်းႁၢင်ႈႁဵတ်းၽၢင် ၼႆၶႃႈၼေႃႈ၊ ဢဝ်မုၼ်မႃးတႃးၼႃႈတႃးတႃ ၸိူင်ႉၼႆၶႃႈၼေႃႈ။ ၶႃႈ ပွင်ႇဝႃႈ ထႃပႅင်ႉ ၼႆၶႃႈ။ ဢေႃယေႃဢႃ ယႃ မႆႉဢိၵ်ႇ ယႃႇ၊ ယေႃဢေငေႃး ယႅင် မႆႉဢိၵ်ႇ ယႅင်ႉ၊ ယႃႇယႅင်ႉ ၼႆၶႃႈၼေႃႈ။ ယႃႇယႅင်ႉၵေႃႈ တၢင်းၽၢႆႇတႆးၶႃႈၵေႃႈဝႃႈ ယႃႇႁိမ်ၵၼ် ၼႆၶႃႈၼေႃႈ၊ ႁၢမ်ႈယႅင်ႉၵၼ် ၼႆ ပေႃးဝႃႈၸိူင်ႉၼၼ်ၼႆ တၢင်းၽၢႆႇတႆးၶႃႈ ပွင်ႇဝႃႈ ယႃႇပေႁိမ်ၵၼ် ၼႆၶႃႈၼေႃႈ၊ ႁၢမ်ႈႁိမ်ၵၼ် ၼႆၶႃႈၼေႃႈ။ ယႃႇယႅင်ႉၼႆ ပွင်ႇၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေပဵၼ် တူဝ်မႄႈလႄႈ တၢင်းတွၼ်ႈၽိုၵ်းလူ မၢတ်ႉတြႃး ၼႂ်းမၢတ်ႉတြႃးမႄႈၵူင်းၶႃႈၼေႃႈ။ ယဝ်ႉၵေႃႈ ပဵၼ်သရႃႇဢႄ ၼႆၶႃႈၼေႃႈ။ ႁဝ်းၶႃႈ လႆႈမႃးလဵပ်ႈႁဵၼ်းၸွမ်းၵၼ် ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ၼႆၶႃႈၼေႃႈ။ ႁဝ်းၶႃႈ ပေႃးပၢတ်ႈၼႃႈမႃး ႁဝ်းၶႃႈ ၸင်ႇၵွႆႈၵႂႃႇထႅင်ႈဢၼ်မႂ်ႇ ၼႆၶႃႈၼေႃႈ။ တွၼ်ႈတႃႇဝၼ်းၼႆႉၵေႃႈ တေၵိုတ်းလိုဝ်ႈလၢႆးၵၢၼ်ႁဵၼ်းလိၵ်ႈထႆးႁဝ်းၶႃႈ ဝႆႉတီႈၼႆႈၵွၼ်ႇ ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ ႁဵၼ်းလိၵ်ႈလႆႈယဝ်ႉ ဢမ်ႇပွင်ႇၸႂ်ၼႆၵေႃႈ ထၢမ်မႃးလႆႈယူႇ ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ တူၺ်းၸွမ်းဝႃႈၸွမ်း ယဝ်ႉၵေႃႈ တႅမ်ႈၸွမ်းၼႆတႄႉၵေႃႈ မၼ်းၵေႃႈလႆႈယူႇ ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ဢမ်ႇတွင်းၵေႃႈ ၶိုၼ်းၵႂႃႇတူၺ်းၶိုၼ်းတၢင်းလင် ၼႆၶႃႈၼေႃႈ။ မၼ်းၵေႃႈမီးၵၼ်ၼႃႇၼေႃႈ ၼႂ်းၶလိပ်ႉဝီႇတီႇဢူဝ်ႇၶႃႈ တီႈႁဵတ်းဝႆႉၼႂ်းယူႇထုပ်ႉ သေဢမ်ႇဝႃႈ ၼႂ်းၽဵတ်ႉၾဵတ်ႉပုၵ်ႉၶႃႈ သေဢမ်ႇဝႃႈ ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶႃႈ တိတ်းတၢမ်း တၢင်းၽဵတ်ႉ ဢမ်ႇဝႃႈ တၢင်းယူႇထုပ်ႉ ဢမ်ႇဝႃႈၼႆၵေႃႈ ပီႈၼွင်ႉၶႃႈၵေႃႈ ၶိုၼ်းၵႂႃႇတူၺ်းၶိုၼ်းၼႆၶႃႈၼေႃႈ။ ပေႃးဝႃႈဢမ်ႇတွင်းၶႃႈၼေႃႈ၊ ပေႃးဝႃႈႁဝ်းၶႃႈႁဵၼ်းယဝ်ႉၵေႃႈ ဢမ်ႇတူၺ်း ဢမ်ႇတႅမ်ႈ ဢမ်ႇၽိုၵ်းဝႃႈၸွမ်း ဢမ်ႇၵႆႉၽိုၵ်းဝႃႈၼႆၵေႃႈ မၼ်းၸၢင်ႈလိုမ်းၶႃႈၼေႃႈ။ ယဝ်ႉၵေႃႈ မၼ်းတေဢမ်ႇႁူႉဝႃႈ တူဝ်လႂ်ပဵၼ်တူဝ်လႂ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈၵေႃႈ လိုမ်းၶိုၼ်းတၢင်းလင်ၼႆၶႃႈၼေႃႈ၊ လိုမ်းၶိုၼ်းတၢင်းလင်မၼ်းၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိၵ်ႈထႆးႁဝ်းၶႃႈ မႃးထိုင် သရႃႇဢႄၼႆၶႃႈၼေႃႈ၊ ၼႂ်းမၢတ်ႉတြႃးမႄႈၵူင်းၼႆၶႃႈ၊ ၼႂ်းၸုမ်းမႄႈၵူင်းၼႆၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈ ပၢတ်ႈၼႃႈၼႆၶႃႈ။ မႂ်ႇသုင်ၶႃႈ။